မႂ်ႇသုင်ၶႃႈ သြႃႇၶူးမိူင်းလီ ဢဝ်တူဝ်ၼပ်ႉ မၢႆၽူင်း ပိူဝ်ႇထူဝ်းရသပ်း ႁႅင်းထၢတ်ႈတူဝ်ၼပ်ႉ ငိုၼ်းၶမ်း လႆႈငၢႆႈလီ မႃးပၼ်ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ သြႃႇၶူးမိူင်းလီ ဢဝ်တူဝ်ၼပ်ႉ မၢႆၽူင်း ပိူဝ်ႇထူဝ်းရသပ်း ႁႅင်းထၢတ်ႈတူဝ်ၼပ်ႉ ငိုၼ်းၶမ်း လႆႈငၢႆႈလီ မႃးပၼ်ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉ ၵူႈၸဝ်ႈၶႃႈ ၵူႈၵေႃႉၵူႈၵူၼ်းၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မၢႆၽူင်း မၢႆၸၢၵ်ႈလၢတ်ႈ ပိူဝ်ႇထူဝ်းရသပ်း ၼမ်ႇပၢတ်ႈၽူင်း ပုၼ်ႈတႃႇၸႂ်ႉတိုဝ်း ႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် တႆးၵေႃႉႁဝ်းၶဝ် လႆႈၸႂ်ႉတိုဝ်း ႁႂ်ႈၵိူတ်ႇၽွၼ်းလီ ႁႂ်ႈမီးၽွၼ်းလီ ႁႂ်ႈလႆႈႁပ်ႉၽွၼ်းလီ။ ၵၢပ်ႈပၢၼ်မိူဝ်ႈလဵဝ် ပိူၼ်ႈဢဝ်ၽူင်းၼႆႉ ပဵၼ်သဵၼ်ႈတၢင်းလိူၵ်ႈ ပုၼ်ႈတႃႇယူႇလွတ်ႈ ၼႂ်းမိူင်းလေႃးၵ ၵူင်းၵၢင်လူင် 50% ၵူၼ်းႁဝ်း ၵူႈဝၼ်းၵူႈဝၼ်း ၵေႃႈယူႇၵပ်းၽူင်းၼႆႉၶႃႈ ယူႇၵပ်းထူဝ်းရသပ်း ယူႇၵပ်းမိုဝ်းထိုဝ် ၵမ်ႈၽွင်ႈၵေႃႈယိပ်း တီႈလၢႆႈ တီႈလၢႆႈ တူၺ်းၶၢဝ်ႇတူၺ်းငၢဝ်း ၵမ်ႈၽွင်ႈၵေႃႈယိပ်း ဢဝ်ပဵၼ်လွင်ႈၵၢၼ်ၵႃႉၵၢၼ်ၶၢႆ ၵပ်းသိုပ်ႇ ၵၢၼ်ယႂ်ႇထိုင်ၵၢၼ်လဵၵ်ႉ သိပ်းသၢမ်သႅၼ်ပိူင် ၵူႈလွင်ႈၵူႈမဵဝ်း ဢၼ်ၵူၼ်းႁဝ်းၶႃႈ လႆႈဢၵူဝ်း ၵူၼ်းႁဝ်းၶႃႈလႆႈဢဝ်မႃးပဵၼ်တႆးၵေႃႉလီ ၼႃႇ တႆးၵေႃႉလီႁဝ်း ပဵၼ်ၽူင်းႁဝ်းၶႃႈယဝ်ႉ။ ႁဝ်းၶႃႈၼွၼ်းၵေႃႈ မၼ်းမိူဝ်းၼွၼ်းၸွမ်းႁဝ်း၊ ႁဝ်းၶႃႈၵႂႃႇ မၼ်းၵေႃႈၵႂႃႇၸွမ်းႁဝ်း ၸပ်းတူဝ်ႁဝ်းတႃႇသေႇ။ ပေႃးမေႃတူၺ်း ၵေႃႈလႆႈပိင်ႇၺႃႇတၢင်းႁူႉ လႆႈတၢင်းလၵ်းလႅမ် လႆႈမီးၽွၼ်းလီ မၼ်းၵေႃႈပၼ်ၽွၼ်းလီ ၵိူတ်ႇပၼ်ဢၵျူဝ်း ပုၼ်ႈတႃႇႁဝ်း။ ႁဝ်းလူဝ်ႇလႆႈမီးသတိ ႁဝ်းလူဝ်ႇလႆႈမီးသတိပိင်ႇၺႃႇ မီးသမႃႇထိ မီးသတိပိင်ႇၺႃႇသေလႄႈ ယိပ်းၸႂ်ႉတိုဝ်း ပိူၼ်ႈႁဵတ်းမႃးပၼ်ႁဝ်းယဝ်ႉ။ လႆႈဝႃႈ ႁဝ်းၶႃႈပဵၼ်ၵူၼ်းၵုသူဝ်ႇလီတႄႉတႄႉ၊ ႁဝ်းၶႃႈပဵၼ်ၵူၼ်းၵၢမ်ႇလီတႄႉတႄႉ၊ ႁဝ်းၶႃႈပဵၼ်ၵူၼ်းလၢပ်ႈလီတႄႉတႄႉ။ ၶႃႈႁဝ်းဝႃႈၶိုၼ်းတူဝ်ၶႃႈ ပဵၼ်ၵူၼ်းလၢပ်ႈလီလိူဝ်ပိူၼ်ႈဢႃႈ၊ ပဵၼ်ၵူၼ်းၵၢမ်ႇလီလိူဝ်ပိူၼ်ႈ၊ ပဵၼ်ၵူၼ်းၵုသူဝ်ႇလီတႄႉတႄႉ။ ၵွပ်ႈပိူဝ်ႈဝႃႈႁဵတ်းသင်ၼႆ ၽူင်းၼႆႉၵေႃႈ ႁဝ်းၶႂ်ႈသိုဝ်ႉလၢႆၶိူင်ႈ ႁဝ်းၶႂ်ႈသိုဝ်ႉၽူင်းလၢႆလုၵ်ႈၵေႃႈ ႁဝ်းၵေႃႈသိုဝ်ႉလႆႈ၊ ႁဝ်းၶႂ်ႈႁၼ်သင် ႁဝ်းၵေႃႈတူၺ်းလႆႈ၊ ႁဝ်းၶႂ်ႈဢဝ်ၸႂ်ႉၽွၼ်းလီၸိူင်ႉႁိုဝ်ၵေႃႈ မၼ်းယူႇတီႈၼမ်ႉၵတ်ႉႁဝ်း ယူႇတီႈပိင်ႇၺႃႇႁဝ်း ၸႂ်ႉတိုဝ်းၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇလႆႈမေႃၸႂ်ႉတိုဝ်းၵူၺ်း၊ တေလႆႈၽွၼ်းလီႁႃႉ တေလႆႈၸိူင်ႉႁိုဝ်ဝႃႈ ယူႇတီႈၸဝ်ႈၵဝ်ႇ ၼမ်ႉၵတ်ႉၸဝ်ႈၵဝ်ႇ ၽႅတ်ႉထူဝ်းၺၢၼ်ႇၸဝ်ႈၵဝ်ႇ ပိင်ႇၺႃႇၸဝ်ႈၵဝ်ႇ ၼမ်ႉၵတ်ႉၸဝ်ႈၵဝ်ႇ ၼၼ်ႉတႄႉ တူဝ်ၽႂ်တူဝ်မၼ်းၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လုင်းသြႃႇ ပေႃႈသြႃႇၶူးမိူင်းလီ ၵေႃႈဝူၼ်ႉႁၼ်ဝႃႈ ပေႃးလုင်းသြႃႇတေတူၺ်းပၼ်ၼႆ ၼိုင်ႈဝၼ်းၵေႃႈတူၺ်းယဝ်ႉဢမ်ႇၼမ်၊ ယဝ်ႉၵေႃႈ ပီႈၼွင်ႉထၢမ်မႃး မၢင်ၵေႃႉၵေႃႈလႆႈတူၺ်း မၢင်ၵေႃႉၵေႃႈဢမ်ႇလႆႈတူၺ်း၊ ၵွပ်ႈပိူဝ်ႈဝႃႈ ၶိုၼ်ႈၵႂႃႇတိၵ်းတိၵ်းဢႃႈ တူၺ်းဢမ်ႇတၼ်း။ ၵမ်ႈၽွင်ႈၵေႃႈၶႂ်ႈႁူႉ ၵမ်ႈၽွင်ႈၵေႃႈၶႂ်ႈႁူႉ လႄႈထၢမ်မႃးဢမ်ႇလႆႈတွပ်ႇ၊ ၵမ်ႈၽွင်ႈၵေႃႈ ငႃးတေတွပ်ႇ ဢမ်ႇတၼ်းလႆႈတွပ်ႇ မၼ်းၵေႃႈၶိုၼ်ႈၵႂႃႇယဝ်ႉ။ မၼ်းၵေႃႈတွပ်ႇဢမ်ႇယဝ်ႉလႄႈ ၵူၼ်းတူၺ်း ၵူၼ်းထၢမ်ၶဝ်ႈမႃး မီးပဵၼ်လၢႆႁဵင် ၶႃႈသမ်ႉမီးၵေႃႉလဵဝ်ၵူၺ်းလၢတ်ႈ မၼ်းဢမ်ႇယဝ်ႉလႄႈ။ ၵွပ်ႈပိူဝ်ႈၸိူင်ႉၼၼ် ၶႃႈဝူၼ်ႉႁၼ်ဝႃႈ ၶႃႈတေလိူၵ်ႈဢဝ်တူဝ်ၼပ်ႉ ဢၼ်ပၼ်ၽွၼ်းလီ၊ တူဝ်ၼပ်ႉဢၼ်ပၼ်ဢၵျူဝ်း၊ တူဝ်ၼပ်ႉဢၼ်ပၼ်ငိုၼ်းပၼ်ၶမ်း၊ တူဝ်ၼပ်ႉဢၼ်မီးငိုၼ်းမီးၶမ်း ဢဝ်မႃးပၼ်ပေႃႈမႄႈပီႈၼွင်ႉၶဝ် ႁႂ်ႈသူၸဝ်ႈ ၵေႃႉတေႃႇၵေႃႉ ၵူၼ်းတေႃႇၵူၼ်း မႆႉတေႃႇမႆႉ သိုပ်ႇၵၼ်ၵႂႃႇ၊ မႆႉသိုပ်ႇမႆႉ ၵူၼ်းသိုပ်ႇၵူၼ်း ဢဝ်ပၼ်ၵၼ်ၵႂႃႇ ဢဝ်ယိုၼ်ႈၵၼ်ၵႂႃႇ ဢဝ်သူင်ႇၵႂႃႇပၼ် တႆးၵေႃႉၽႂ်တႆးၵေႃႉမၼ်း သျႄးၵႂႃႇ ၼိုင်ႈၵေႃႉၼိုင်ႈသျႄး ၼိုင်ႈၵေႃႉသွင်သျႄး ၼိုင်ႈၵေႃႉသၢမ်သျႄး သျႄးၵႂႃႇ သျႄးၵႂႃႇ ၼမ်ၼမ် ၼိုင်ႈသျႄးၼမ် ၼိုင်ႈၶႅၼ်းလီ သျႄးၵႂႃႇ သျႄးၵႂႃႇ သျႄးပၼ်တႆးၵေႃႉႁႂ်ႈၼႆၵေႃႈ မၼ်းတေထိုင် ၸွတ်ႇတူဝ်ႈၵႂႃႇ ၵူႈႁူဝ်ၵူၼ်းၵူၺ်းၼႃႇ။ ပီႈၼွင်ႉ ႁၵ်ႉၵူႈၵေႃႉၶႃႈၼႃႇ၊ တႆးၵေႃႉႁၵ်ႉၵူႈၵေႃႉၶႃႈ။ ၶႃႈတေလၢတ်ႈၼႄ တီႈပွင်ႇမၼ်းၼႃႇ၊ ၶႃႈမႃးပၼ် 8 ၼႃႇ၊ 824 824။ 8 ၼႆႉ ပွင်ႇဝႃႈ ငိုၼ်း ဢၼ်ပဵၼ်သထေးလူင်၊ ငိုၼ်း ဢမ်ႇဝႃႈငိုၼ်းတႆး ဢမ်ႇဝႃႈငိုၼ်းထႆး ဢမ်ႇဝႃႈငိုၼ်းမၢၼ်ႈ ဢမ်ႇဝႃႈငိုၼ်းတေႃႇလႃႇ ဢမ်ႇဝႃႈငိုၼ်းတွၼ်း ငိုၼ်းလူဝ်း ဢမ်ႇဝႃႈငိုၼ်းတႅင်းၵႃး ဢမ်ႇဝႃႈငိုၼ်းၵျႃႇပၢၼ်ႇ ဢမေႇရိၵၢၼ်ႇ ဢင်းၵိတ်ႉ ငိုၼ်းသင်ၵေႃႈယဝ်ႉၼႃႇ မၼ်းပဵၼ်ငိုၼ်းၼႆ ဢဝ်မူတ်းဢႃႇ။ တူဝ် 8 ၼႆႉ တူဝ် 8 ၼႆႉ ပေႃးပဵၼ် ငိုၼ်းၼႆ ဢဝ်ၵူႈမဵဝ်းၼႃႇ၊ ငိုၼ်းလမ် ငိုၼ်းၶဵဝ် ငိုၼ်းလမ် ငိုၼ်းလႅင် ငိုၼ်းၶၢဝ် ငိုၼ်းလမ် ငိုၼ်းတႂ်ႈ ငိုၼ်းၼိူဝ် ဢဝ်မူတ်းဢႃႇ ပဵၼ်တူဝ် 8 ၼႆႉ။ ၵွပ်ႈပိူဝ်ႈၸိူင်ႉၼၼ် တူဝ် 8 ၼႆႉ ပဵၼ်သထေးၼႃႇ။ ၵႃႉသင်ၵေႃႈလႆႈ လူဝ်ႇႁႂ်ႈလႆႈငိုၼ်းၵႄႈ၊ ၶၢႆသင်ၵေႃႈလႆႈ လူဝ်ႇႁႂ်ႈလႆႈငိုၼ်းၵႄႈ ၼႆႉ တူဝ် 8 ၼႃႇ။ ၶႂ်ႈၶၢႆသင်ၵေႃႈၶၢႆ ၶႂ်ႈၵႃႉသင်ၵေႃႈၵႃႉ မဵဝ်းလႂ်လႆႈငိုၼ်း ႁဵတ်းၵူႈမဵဝ်း ၼႆႉ တူဝ် 8။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုင်းသြႃႇမိူင်းလီ ပေႃးတေပႂ်ႉလၢတ်ႈၼႆႉၵေႃႈ ဢမ်ႇယဝ်ႉလႆႈ၊ လၢတ်ႈမႃးလၢႆပီယဝ်ႉၵေႃႈ ဢမ်ႇၸႂ်ႈၵူၼ်းလႆႈ။ မိူဝ်ႈၼႆႉ ၶူးၸဝ်ႈလႆႈသေလႄႈ တႅမ်ႈ မိူဝ်ႈဝႃးၵေႃႈ တႅမ်ႈလူင်းၵႂႃႇၼႂ်းၾဵတ်ႉပုၵ်ႉ၊ မိူဝ်ႈဝႃးတႅမ်ႈလူင်းၵႂႃႇ မိူဝ်ႈၼႆႉၵေႃႈ တႅမ်ႈမႃးလူင်းထႅင်ႈ။ ၵေႃႈဝႃႈ မီးပီႈၼွင်ႉထုၵ်ႇၸႂ်ၼမ်ၸႃႉ ဢဝ်ၶိုၼ်းမႃးလၢတ်ႈပၼ် ၵမ်ႈၽွင်ႈ ဢမ်ႇမေႃလိၵ်ႈၼႃႇ၊ ၵူၼ်းမေႃလိၵ်ႈၵေႃႈၼမ်၊ ၸိူဝ်းမေႃလိၵ်ႈတႄႉ ပိူၼ်ႈတူၺ်းဢၼ်ၵူၺ်း၊ ပေႃးဢမ်ႇမေႃလိၵ်ႈၵေႃႈ သမ်ႉဝႃႈ ဢီႈသင်ဢၼ်ၼၼ်ႉၼႃႇ။ ၵေႃႈၼႆႉ လုင်းသြႃႇဢဝ်သဵင်လုင်းသြႃႇမႃးလၢတ်ႈၼႄဝႃႈ တူဝ်ၼပ်ႉၼႆႉ ပဵၼ်တူဝ်ၼပ်ႉမၢႆၽူင်းၼႃႇ၊ တူဝ်ၼပ်ႉမၢႆၽူင်း မၢႆၸၢၵ်ႈလၢတ်ႈၼႃႇ၊ ပိူဝ်ႇထူဝ်းရသပ်းၼႃႇ၊ ၼမ်ႇပၢတ်ႈၽူင်းၼႃႇ။ မီးငိုၼ်းဢိူဝ်ႈ၊ ပေႃးၸႂ်ႉၸိူင်ႉၼႆ မီးငိုၼ်းဢိူဝ်ႈ၊ မီးငိုၼ်းၼမ်ဢိူဝ်ႈ ၼႃႇ၊ မီးငိုၼ်းၼမ်။ 824၊ 8 ပွင်ႇဝႃႈ ပဵၼ်သထေးၼႃႇ၊ 8 ၼႆႉ ပဵၼ်သထေး။ 2 ၼႆႉ ပဵၼ်သဵၼ်ႈတၢင်းၼႃႇ။ မိူဝ်ႈၵႆႈလၢတ်ႈၵႂႃႇ 2 ၼႆႉ ပဵၼ်သဵၼ်ႈတၢင်း။ သဵၼ်ႈတၢင်း မိူၼ်ၸိူင်ႉၼမ်ႉလႆၵႂႃႇၼႂ်းၵႄႈလွႆ၊ လွႆသွင်လုၵ်ႈ ၼႂ်းၵႄႈလွႆၼႆႉ မီးၼမ်ႉလႆ သေႃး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  ပဵၼ်ၼမ်ႉၵႄးၵေႃႈလီ ၼမ်ႉတဵင်းၵေႃႈလီ ၼမ်ႉပွၼ်ၵေႃႈလီ ၼမ်ႉတူႈ ၼမ်ႉပၢင် ၼမ်ႉသင်ၵေႃႈလီ ၼမ်ႉမၼ်းလႆၵႂႃႇၼႂ်းၵႄႈလွႆၼၼ်ႉ ၼၼ်ႉဢႃႉ ပဵၼ်တူဝ် 2။ တူဝ် 2 ၼႆႉ ပၼ်ၵတ်းယဵၼ်ၼႃႇ။ ယဝ်ႉၵေႃႈ ဢၵျူဝ်းၽွၼ်းလီမၼ်း ပဵၼ်သဵၼ်ႈတၢင်း။ 2 ၼႆႉ ပဵၼ်သဵၼ်ႈတၢင်းၼႃႇ။ 8 ၼႆႉ ပဵၼ်ငိုၼ်းပဵၼ်ၶမ်း တၢင်းႁတ်းႁၢၼ် တၢင်းလႅတ်းသႅဝ်း တၢင်းမၢၵ်ႈမီး ယဝ်ႉၵေႃႈ မႃးႁူပ်ႉသႂ်ႇ 2၊ 2 ၼႆႉသမ်ႉ ပဵၼ်သဵၼ်ႈတၢင်းၼႃႇ၊ ပဵၼ်သဵၼ်ႈတၢင်း။ ၵမ်းၼႆႉ 4 သမ်ႉ မေႃလၢတ်ႈမေႃၸႃၼႃႇ၊ 4 သမ်ႉ မေႃဢုပ်ႇမေႃလၢတ်ႈ မေႃလၢတ်ႈမေႃဢုပ်ႇ မေႃၵပ်းသိုပ်ႇပိူၼ်ႈၼႃႇ တူဝ် 4 ၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈ 8 2 4 မႃးႁူပ်ႉၵၼ်ယဝ်ႉၼႆ 8 ၼႆႉ ပဵၼ်သထေး၊ 2 ၼႆႉသမ်ႉ ပဵၼ်သဵၼ်ႈတၢင်း ဢၼ်ဢွၼ်ၵႂႃႇဢွၼ်ပႆ သဵၼ်ႈတၢင်းပွင်ႇၵႂႃႇလႆႈၵူႈတၢင်း။ 4 သမ်ႉ မေႃၵပ်းသိုပ်ႇ မေႃဢုပ်ႇမေႃလၢတ်ႈ။ ပေႃးဝႃႈ ၶဝ်သၢမ်ၵေႃႉ မႃးယူႇၸူးၵၼ် ပေႃးၼႆ ဢလူဝ်း ဢမ်ႇမီး မၼ်းတေၵႂႃႇတၢင်းလႂ် သူၸဝ်ႈဝႃႈ ဢမ်ႇပဵၼ်သထေး တေၵႂႃႇတၢင်းလႂ်။ ၵေႃႉၼိုင်ႈ ပဵၼ်သထေး တူဝ် 8၊ တူဝ် 2 သမ်ႉ ပဵၼ်ၵူၼ်းဢဝ်သဵၼ်ႈတၢင်းလွတ်ႈ ၵႂႃႇတၢင်းလႂ်ၵေႃႈ ပဵၼ်သဵၼ်ႈတၢင်းမၼ်း ၵႂႃႇလႆႈလွတ်ႈၵူႈတီႈဢႃႉ သဵၼ်ႈတၢင်းၼႆႉ။ 2 ၼႆႉ ပဵၼ်ၼမ်ႉ ၼမ်ႉလႆၵႂႃႇၼႂ်းၵႄႈလွႆၼၼ်ႉ။ 4 သမ်ႉ ပဵၼ်မေႃလၢတ်ႈၼႃႇ။ 4 ၼႆႉ မေႃလၢတ်ႈႁေ မေႃၵႃႉၶၢႆႁေ မေႃၵႃႉၶၢႆႁေ မေႃလၢတ်ႈႁေ။ ဢလူဝ်း တူဝ် 4 ၼႆႉ မေႃၵႃႉၶၢႆႁေ မေႃလၢတ်ႈႁေ သမ်ႉမႃးၺႃးသဵၼ်ႈတၢင်း သဵၼ်ႈတၢင်းၵေႃႈသမ်ႉမီး 8 သမ်ႉပဵၼ်သထေး။ ပေႃးၸိူင်ႉၼႆၵေႃႈ လႆႈဝႃႈ သၢမ်တူဝ်ၼႆႉ ပေႉတူဝ်ႁေၼႃႇ၊ သၢမ်တူဝ်ၼႆႉ ၶႅမ်ႉၼႃႇႁေ။ သၢမ်တူဝ်ၼႆႉ ပေႃးၽႂ်ၸႂ်ႉၼႆ ပဵၼ်သထေးၼႆႉ လုင်းသြႃႇမိူင်းလီလၢတ်ႈၼႆႉၼႃႇ။ ဢဝ်ၵႂႃႇပၢဝ်ႇပရၵၢတ်ႇပၼ် ၵူၼ်းၼႂ်းမိူင်း ႁႂ်ႈပိူၼ်ႈႁူႉၵူႈၵေႃႉၼႃႇ။ ဢဝ်လၢတ်ႈပၼ်တႆးၵေႃႉၵူႈၵေႃႉ။ 824 ၼႆႉ ပဵၼ်သထေးဝႃႈ၊ ပေႃႈသြႃႇမိူင်းလီဝႃႈ 824 428 ႁဵတ်းၼႆၼႃႇ ၼႃႇ။ လုင်းသြႃႇတေလၢတ်ႈၼႄ 824 ပွင်ႇဝႃႈႁိုဝ်၊ သထေးသဵၼ်ႈတၢင်းၵႃႉၶၢႆ ၼႆဝႃႈ။ သထေးသဵၼ်ႈတၢင်းမေႃလၢတ်ႈ ၼႆဝႃႈ။ 8 ၼႆႉ ပွင်ႇဝႃႈသထေး၊ 8 ၼႆႉ ပွင်ႇဝႃႈသထေး မၢၵ်ႈမီး၊ 2 ၼႆႉ ပွင်ႇဝႃႈသဵၼ်ႈတၢင်း၊ 4 ၼႆႉ ပဵၼ်ၵူၼ်းၵႃႉ မေႃလၢတ်ႈမေႃၸႃ။ ထွမ်ႇတူၺ်းလႄႈ ဢထိပ်ႉပႄႇ။ 8 ပဵၼ်သထေး၊ 2 ပဵၼ်သဵၼ်ႈတၢင်း၊ 4 မေႃလၢတ်ႈ မေႃၵႃႉၶၢႆ။ သထေး သဵၼ်ႈတၢင်း မေႃလၢတ်ႈ မေႃၵႃႉၶၢႆ ၼႃႇ။ 824 တွင်းဝႆႉၼႃႇ။ ၵမ်းၼႆႉ သမ်ႉမႃးတူၺ်း 428 ပွင်ႇဝႃႈႁိုဝ်။ 4 ၼႆႉ မေႃလၢတ်ႈမေႃၸႃ မေႃဢုပ်ႇ မေႃၵပ်းသိုပ်ႇပိူၼ်ႈ၊ မေႃလၢတ်ႈမေႃၸႃ မေႃၵပ်းသိုပ်ႇပိူၼ်ႈ ဢိူဝ်ႈ တူဝ် 4 ၼႆႉ။ ၵမ်း ႁဝ်းမႃးၺႃး 2 ၼႃႇ၊ 2 ၼႆႉ ပဵၼ်သဵၼ်ႈတၢင်းလွတ်ႈ ပဵၼ်ၼမ်ႉမၼ်းလႆၵႂႃႇၼႂ်းၵႄႈလွႆၼၼ်ႉၼႃႇ။ ၼမ်ႉၵေး ၼမ်ႉတူႈ ၼမ်ႉပၢင် ၼမ်ႉမၢင်း ၼမ်ႉမၢဝ်း ၼမ်ႉၶိုၼ် ၼမ်ႉၶူင်း ၼမ်ႉပၢင် ၼမ်ႉတဵင်း ၼမ်ႉဢၼ်လႆၵႂႃႇၼႂ်းၵႄႈလွႆၼၼ်ႉ ႁဝ်းဝႃႈတူဝ်သွင်။ သွင်ၼႆႉ ပဵၼ်သဵၼ်ႈတၢင်းလွတ်ႈယဝ်ႉ။ ၵမ်းၼႆႉ မႃးၺႃးထႅင်ႈ ပႅတ်ႇ၊ ပႅတ်ႇၼၼ်ႉ ပဵၼ်သထေးၼႃႇ။ ပွင်ႇဝႃႈႁိုဝ် ၵမ်းၼႆႉႁႃႉ မေႃလၢတ်ႈ သဵၼ်ႈတၢင်းၶႅမ်ႉ ၺႃးသထေးၼႆဝႃႈ။ ပေႃးဝႃႈ 428 ၼႆႉ ၵေႃႈဝႃႈ ၵူၼ်းတူဝ်သီႇၼႆႉ မေႃၵႃႉၶၢႆႁေ မေႃလၢတ်ႈႁေၼႃႇ၊ မေႃလၢတ်ႈ မေႃၵႃႉၶၢႆ မီးသဵၼ်ႈတၢင်း ၺႃးသထေး။ ၸွင်ႇၶႅမ်ႉႁိုဝ် ႁႃႉ ၶႅမ်ႉထူၼ်ႈယဝ်ႉ။ ပေႃးၶႅမ်ႉ ပေႃးၵူတ်းႁူဝ်မႄႈမိုဝ်းပၼ်ၶိုၼ်ႈမႃးလႄႈ ပေႃးၶႅမ်ႉၵေႃႈ ဢလူဝ်း လုင်းသြႃႇမိူင်းလီ မႃးပၼ်ၼႆ ၶႅမ်ႉတႄႉၼႆ ၼႆလႄႈ ၵူတ်းႁူဝ်ၸႂ်ၶိုၼ်ႈမႃးလႄႈ။ ဢလူဝ်း ၵူတ်းႁူဝ်ၸႂ်ၶိုၼ်ႈမႃး ၶႅမ်ႉၶႅမ်ႉ ၵူတ်းႁူဝ်မႄႈမိုဝ်းၵေႃႈလႆႈၼႃႇ ထုၵ်ႇၸႂ်ၼမ်ၼမ်လႄႈ။ ႁဵတ်းၼႆၵႃႈ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၸႂ် ၸၢႆးလႃႉဢွင်ႇ ၸူမ်းတႄႉတႄႉ ၶွပ်ႈၸႂ်ၼႃႇ။ ၵူတ်းႁူဝ်မႄႈမိုဝ်းႁဵတ်းၼႆၵႃႈ ပေႃးပိူၼ်ႈမႃးပၼ်ၶူဝ်းလီႁဝ်းၼႆလူး ၶွပ်ႈၸႂ်ပိူၼ်ႈၼေႃႈၼႃႇ။ ၶူဝ်းၶွင်လီၵႃႈၶၼ်ၽႅတ်ႈလႆႈ သူၸဝ်ႈလႆႈပဵၼ်သထေးၼႆႉ ၵေႃႉလႂ်လႆႈႁၼ် ၵေႃႉၼၼ်ႉပဵၼ်သထေး၊ ၵေႃႉလႂ်လႆႈၸႂ်ႉ ၵေႃႉၼၼ်ႉပဵၼ်သထေး၊ ၵေႃႉလႂ်လႆႈႁၼ် ၵေႃႉလႂ်လႆႈၸႂ်ႉ ၵေႃႉၼၼ်ႉပဵၼ်သထေးၼႃႇ၊ ၵေႃႉလႂ်ႁဵတ်းၸွမ်း ၵေႃႉၼၼ်ႉပဵၼ်သထေးၼႃႇ။ သိုပ်ႇၵႂႃႇ သိုပ်ႇၵႂႃႇ သိုပ်ႇၵႂႃႇထႅင်ႈ သိုပ်ႇပႆသဵၼ်ႈတၢင်း ထႅင်ႈထႅဝ်ၼိုင်ႈ ထႅဝ်ၼႂ်းၵၢင်သမ်ႉ 328 ၼႃႇ 328။ ၵမ်းၼႆႉ သၢမ်ၼႆႉသမ်ႉပဵၼ်ၵူၼ်းၵႆႉၼႃႇ၊ သၢမ်ၼႆႉပဵၼ်ၵူၼ်းၵႆႉ မီးႁႅင်းတူဝ်ႁႅင်းၸႂ်ၼႃႇ တူဝ်သၢမ်ၼႆႉၼႃႇ။ သၢမ်ၼႆႉပဵၼ်ၵူၼ်းၵႆႉ မီးႁႅင်းတူဝ်ႁႅင်းၸႂ် ယဝ်ႉ ပဵၼ်ၵူၼ်းၵႆႉ မီးႁႅင်းတူဝ်ႁႅင်းၸႂ် တဵမ်ထူၼ်ႈယဝ်ႉ။ သမ်ႉၵႂႃႇၺႃးသွင်၊ သွင်ၼၼ်ႉပဵၼ်သဵၼ်ႈတၢင်းလွတ်ႈၼႃႇ၊ သွင်ၼႆႉပဵၼ်သဵၼ်ႈတၢင်းလွတ်ႈ ႁႃႉ။ ပိူဝ်ႈဝႃႈပဵၼ်ၵူၼ်းၵႆႉ ပဵၼ်ၵူၼ်းႁႅင်းယႂ်ႇ ပဵၼ်ၵူၼ်းၵႅၼ်ႇၶႅင်ႁႅင်းယႂ်ႇ သမ်ႉပဵၼ်ၵူၼ်းၵႆႉ သမ်ႉႁၼ်သဵၼ်ႈတၢင်းယဝ်ႉ ၺႃးသဵၼ်ႈတၢင်း။ ၵမ်းၼႆႉ သဵၼ်ႈတၢင်းသမ်ႉၵႂႃႇလႂ်၊ သဵၼ်ႈတၢင်းၵႂႃႇၸူးသထေးၼႆဝႃႈ၊ သဵၼ်ႈတၢင်းၵႂႃႇၸူးသထေး။ တူဝ်ပႅတ်ႇၼႆႉပဵၼ်သထေးၼႃႇ၊ တူဝ်ပႅတ်ႇၼႆႉပဵၼ်ၵူၼ်းမီးငိုၼ်းၼမ်ၼႃႇ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၵႂၢမ်း တီႈပဵၼ် တီႈပွင်ႇၵႂၢမ်းတႆးဝႃႈႁိုဝ်ၶႃႈၼႆ၊ ၵႂၢမ်းတႆးဝႃႈ ၵူၼ်းၵႆႉ ၵူၼ်းႁႅင်းယႂ်ႇ မီးသဵၼ်ႈတၢင်း ၵႂႃႇၺႃးသထေး ၵႂႃႇၺႃးၵူၼ်းမီးငိုၼ်းၼႆဝႃႈ။ ယဝ်ႉ ၵမ်းၼႆႉ ဢလူဝ်း ပိူဝ်ႈလႆႈၵႆႉ ပိူဝ်ႈလႆႈႁႅင်းယႂ်ႇ ႁႅင်းတူဝ်ၵေႃႈၵႅၼ်ႇၶႅင် ၵႆႉၵေႃႈၵႆႉ သမ်ႉပဵၼ်ၵူၼ်းႁၼ်သဵၼ်ႈတၢင်းၼႃႇ။ သဵၼ်ႈတၢင်းသမ်ႉၵႂႃႇၸူးၽႂ်ၼႆ ၵႂႃႇၸူးသထေးလူင် ၵႂႃႇၸူးမီးငိုၼ်းလူင် ၵူၼ်းမီးငိုၼ်းလူင်ဢႃႈ။ ၵမ်းၼႆႉ 328 ၼႆႉ သထေးလူင်ၵေႃႈပဵၼ်ဢႃႈ သဵၼ်ႈတၢင်းၵေႃႈမီးဢႃႈ ၵႆႉၵေႃႈၵႆႉဢႃႈ ၸွင်ႇၶႅမ်ႉၶႃႈႁိုဝ် ၵမ်းၼႆႉ ၶႅမ်ႉထူၼ်ႈၼမ်ၸႃႉၼႄႇ။ ဢလူဝ်း ၵူတ်းႁူဝ်ၸႂ်ၶိုၼ်ႈမႃးၼမ်ၼမ်လႄႈ ၵူတ်းပၢၵ်ႇလႄႈ တိင်ႉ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 ၼႆလႄႈ ၵူတ်းႁူဝ်မႄႈမိုဝ်းၵေႃႈလႆႈ။ ႁဵတ်းၼၼ်ၵေႃႈ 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 ပိူၼ်ႈဝႃႈၵူၼ်းၵျႃႉၼႆ ပိူၼ်ႈဝႃႈၵူၼ်းလႅတ်းၼႆ ပိူၼ်ႈဝႃႈၵူၼ်းႁူႉၵျေးၸူးၼႆ ၵေႃႈလႆႈ တဵၵ်းၼမ်ၼမ် ပိူၼ်ႈလူဝ်ႇလႅတ်း။ ၵူၼ်းႁဝ်းၼႆႉ တူဝ်ၵေႃႈလႅတ်း ၸႂ်ၵေႃႈလႅတ်း ဢႃႇရူမ်ႇၵေႃႈလႅတ်း မိုဝ်းၵေႃႈလႅတ်းၼႃႇ။ ပေႃးႁၼ်ဢၼ်လီၼႆ ပၼ်ႁႅင်းၸႂ် ယုၵ်ႉၼိဝ်ႉမိုဝ်းပၼ်ၵမ်းလဵဝ်ၼႃႇ။ မႃးထႅင်ႈ 823 ၵမ်းၼႆႉၶႃႈၼႃႇ။ 823 ပႅတ်ႇၼႆႉ ပွင်ႇဝႃႈ သထေးၼႃႇ။ ပႅတ်ႇၼႆႉ ပဵၼ်ၵူၼ်းမီးငိုၼ်းမီးၶမ်း။ ပႅတ်ႇၼႆႉ သထေး၊ ပႅတ်ႇၼႆႉ ပဵၼ်ၵူၼ်းမီးငိုၼ်းမီးၶမ်း။ သမ်ႉၵႂႃႇၺႃးသဵၼ်ႈတၢင်းဝႃႈ၊ သမ်ႉၵႂႃႇၺႃးသဵၼ်ႈတၢင်း ၵႂႃႇပွင်ႇသဵၼ်ႈတၢင်းဢႃႈ။ တူဝ်သွင်ၼႆႉ ပဵၼ်သဵၼ်ႈတၢင်းမၼ်းဢႃႈၼႃႇ။ သဵၼ်ႈတၢင်းမၼ်းပွင်ႇဢႃႈ တၢင်းႁၵ်ႉလီငိုၼ်းလီဢႃႈ ပတိလၢတ်ႈ တိၵ်းပဵၼ်တၢင်းႁၵ်ႉလီငိုၼ်းလီ။ တူဝ်ပႅတ်ႇ သထေး ၵႂႃႇၺႃးသဵၼ်ႈတၢင်းယဝ်ႉၼႃႇ။ သဵၼ်ႈတၢင်းသမ်ႉ ၵႂႃႇၸူးၽႂ်၊ ၵႂႃႇၸူးၵူၼ်းၵႆႉ၊ ၵႂႃႇၸူးၵူၼ်းၵႆႉ။ တူဝ်သၢမ်ၼႆႉ ပွင်ႇဝႃႈ ပဵၼ်ၵူၼ်းၵႆႉ ၵူၼ်းႁႅင်းယႂ်ႇ ၵႅၼ်ႇၶႅင် ႁႅင်းယႂ်ႇ ႁႅင်းတူဝ် ၵႅၼ်ႇၶႅင် ႁႅင်းၸႂ် ၵႅၼ်ႇၶႅင် ၼႆႉပဵၼ်တူဝ်သၢမ်ၼႃႇ။ ၵမ်းၼႆႉ 823 ပေႃးၼႆ ဢလူဝ်း သထေးလူင်ၼႆႉ ၵႂႃႇၺႃး သဵၼ်ႈတၢင်းလူင်ႁေ သဵၼ်ႈတၢင်းၵေႃႈ သမ်ႉၶႅမ်ႉၼႃႇ ၼမ်ႉၶူင်းလူင်ဢႃႈ သမ်ႉၵႂႃႇၺႃးၵူၼ်းႁႅင်းလူင်ဢႃႈ ၵမ်းၼႆႉ ႁႅင်းၵေႃႈယႂ်ႇ ႁႅင်းတူဝ်ၵေႃႈၵႅၼ်ႇၶႅင် ႁႅင်းၸႂ်ၵေႃႈၵႅၼ်ႇၶႅင်။ ပိူၼ်ႈႁဵတ်းၼႆၵေႃႈ ပီႈၼွင်ႉတႆး ၽူႈထွမ်ႇငိၼ်း ယုၵ်ႉႁူဝ်ၼိဝ်ႉမိုဝ်းၶိုၼ်ႈၼမ်ၼမ် ၵူတ်းႁူဝ်မႄႈမိုဝ်းၼမ်ၼမ် ယႃႇပေၼင်ႈငဝ်ၸုၼ်းၸုၼ်း ႁဵတ်းလႅတ်းလႅတ်းဢႃႈ တူဝ်လႅတ်း ၸႂ်လႅတ်း မၢၵ်ႇတႃၵေႃႈလႅတ်း သူပ်းၵေႃႈလႅတ်း မိုဝ်းၵေႃႈလႅတ်း လႅတ်းၵူႈမဵဝ်းလႄႈၼႃႇ။ လၵ်းယဝ်ႉလၵ်းထႅင်ႈ လႅတ်းယဝ်ႉလႅတ်းထႅင်ႈ ႁူႉယဝ်ႉႁူႉထႅင်ႈ မေႃယဝ်ႉမေႃထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ။ ႁဵတ်းၼႆၵေႃႈ ဢလူဝ်းဢိူၺ်း ပတ်ႉလႅတ်းလႅတ်းၵႃႈ 328 လႄႈ 823 မိူဝ်ႈၼႆႉ သထေးႁေ သထေးႁေ ၵမ်းၼႆႉမႃးထႅင်ႈ ဢလူဝ်း မႃးထႅင်ႈ ထႅဝ်ထီႉသၢမ် ၵမ်းၼႆႉၼႃႇ ထႅဝ်ထီႉသၢမ် 429 ၼႃႇ။ ဢလူဝ်းလူဝ်း မႃးတူၺ်းလူးဢႃႈ ဢထိပ်ႉပႄႇ ပွင်ႇဝႃႈႁိုဝ် ၵႂၢမ်းမၢႆပွင်ႇဝႃႈႁိုဝ် ထွမ်ႇတူၺ်း။ သီႇ ပဵၼ်ၵူၼ်းမေႃလၢတ်ႈ မေႃၵပ်းသိုပ်ႇ။ တူဝ်သီႇၼႆႉ ပဵၼ်ၵူၼ်းမေႃလၢတ်ႈ မေႃၵပ်းသိုပ်ႇၼႃႇ။ တူဝ်သီႇၼႆႉ ပဵၼ်ၵူၼ်းမေႃလၢတ်ႈ မေႃၵပ်းသိုပ်ႇ မေႃၵႃႉၶၢႆၼႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ တူဝ်သီႇ။ ပဵၼ်ၵူၼ်းမေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇပိူၼ်ႈ ၵူႈၽၢႆႇၵူႈတၢင်း ၵူႈသႅၼ်းသႅၼ်း လုၵ်ႈဢွၼ်ႇ ၵူၼ်းလူင် ၵူၼ်းထဝ်ႈ သၢမ်ပၢၼ်ၸဵတ်းသႅၼ်း ၵူၼ်းၵႃႉၵူၼ်းၶၢႆ ၵူၼ်းႁဵတ်းၵၢၼ် ပဵၼ်ၸဝ်ႈပဵၼ်ၶုၼ် ပဵၼ်မုၼ်ၸဝ်ႈ ပဵၼ်ၵျွင်းဢုပၵႃႇ ပဵၼ်ၸဝ်ႈၶုၼ်မိူင်း ပဵၼ်ၸဝ်ႈသိုၵ်းၸဝ်ႈသိူဝ် ဝႃႈသင်ၵေႃႈလႆႈ လႄႈလူဝ်ႇ ပေႃးပဵၼ်တူဝ်သီႇၼႆႉ ၶဝ်မေႃလၢတ်ႈၼႃႇ မေႃၵပ်းသိုပ်ႇၼႃႇ ၼႃႇ လွင်ႈလၢတ်ႈၸႃ လွင်ႈၵပ်းသိုပ်ႇၼႆႉ တူဝ်သီႇ ၼႃႇ။ ဢေႃႈ ၵမ်းၼႆႉ ႁဝ်းႁူႉဝႃႈ တူဝ်သီႇၼႆႉ မေႃလၢတ်ႈၼႃႇ မေႃလၢတ်ႈႁေ မေႃၵပ်းသိုပ်ႇႁေ မေႃၵႃႉၶၢႆႁေ ဢွၵ်ႇသဵၼ်ႈတၢင်း မီးသဵၼ်ႈတၢင်း မီးသဵၼ်ႈတၢင်း သဵၼ်ႈတၢင်းမၼ်းပဵၼ်တူဝ်သွင်ၼႆဝႃႇ သဵၼ်ႈတၢင်းပဵၼ်တူဝ်သွင် ယဝ်ႉ သဵၼ်ႈတၢင်းတူဝ်သွင်ၵမ်းၼႆႉၼႃႇ သဵၼ်ႈတၢင်းတူဝ်သွင် သမ်ႉၵႂႃႇၺႃးၽႂ်ၼႆ ၵႂႃႇၺႃးတူဝ်ၵဝ်ႈၼႃႇ ၵႂႃႇၺႃးတူဝ်ၵဝ်ႈ တူဝ်ၵဝ်ႈၼႆႉသမ်ႉ ပၼ်ၽွၼ်းလီၼႃႇၶႃႈ တူဝ်ၵဝ်ႈၼႆႉ တၢင်ႇပရထဵတ်ႈ တၢင်ႇဝၢၼ်ႈတၢင်ႇမိူင်းၼႃႇ ဢမဵဝ်းၶိုတ်းၵၢပ်ႈၶိုတ်းပၢၼ်ၼႃႇ ဢမဵဝ်းဝႃႈ လွင်ႈၶိုၼ်ႈယႂ်ႇမႂ်ႇသုင် ၵူႈလွင်ႈၵူႈမဵဝ်းၼႆႉ ပိူၼ်ႈႁွင်ႉဝႃႈတူဝ်ၵဝ်ႈၼႆၶႃႈဝႃႈ။ ၵဝ်ႈၼႆႉ ၵႂၢမ်းၶႄႇဝႃႈ ၼၢၼ်းၼႆဝႃႈ ၵႂၢမ်းၶႄႇၼႆႉ ၼၢၼ်းၼႆဝႃႈ တူဝ်ၵဝ်ႈၼႆႉၼႃႇ ၼၢၼ်း ႁိုင်ၼၢၼ်း ဢႃႇယုယိုၼ်းယၢဝ်း ဢႃႇယုဝတ်ႉထၼၼၼ်ႉၼႃႇ ဢႃႇယုဝတ်ႉထၼၼၼ်ႉၼႃႇ ဢႃႇယုယိုၼ်းယၢဝ်းၼၼ်ႉၼႃႇၼေႃႈ တူဝ်ၵဝ်ႈၼႆႉ။ ပေႃးၵႂၢမ်းထႆးၵေႃႈဝႃႈ ၸရိူၼ်းၵၢဝ်ႈၼႃႈၼႃႇ ၸရိူၼ်းၵၢဝ်ႈၼႃႈၼႃႇ ပေႃးၵႂၢမ်းထႆးဝႃႈ ၸရိူၼ်းၵၢဝ်ႈၼႃႈၼႃႇ ၵဝ်ႈၼၼ်ႉၼႃႇ ၸရိူၼ်းၵၢဝ်ႈၼႃႈ ၶိုၼ်ႈယႂ်ႇမႂ်ႇသုင်ၼႃႇ ၵႂၢမ်းတႆးႁဝ်းဝႃႈ တႆးႁဝ်းဝႃႈ ၶိုၼ်ႈယႂ်ႇမႂ်ႇသုင်ၼႃႇ။ တႆးႁဝ်းၼႆႉ ဢဝ်ဝႆႉၼိူဝ်ၵွၵ်းႁူဝ် ပိူၼ်ႈႁွင်ႉဝႃႈႁိုဝ် မူၺ်းၵဝ်ႈၼႆဝႃႇၼႃႇ။ တႆးႁဝ်းဝႃႈ မူၺ်းၵဝ်ႈ ၵေႃႈဝႃႈ ၵဝ်ႈၼႆႉ ၵျေးၸူးယႂ်ႇၼႃႇ ဢတုမသိ ဢၼ်တႅၵ်ႈဢမ်ႇမီးၼႃႇ ဢၼ်မိူၼ်မၼ်းဢမ်ႇမီးလႆႈ ၵဝ်ႈၼႆႉ ၵျႃႉလိူဝ်ပိူၼ်ႈ ၶႅမ်ႉလိူဝ်ပိူၼ်ႈ လီလိူဝ်ပိူၼ်ႈၼႃႇ။ ၵမ်းၼႆႉ ၵူၼ်းမေႃလၢတ်ႈ ၵူၼ်းမေႃဢုပ်ႇ ၵူၼ်းမေႃၵပ်းသိုပ်ႇ သမ်ႉဢွၵ်ႇသဵၼ်ႈတၢင်း မီးသဵၼ်ႈတၢင်းယဝ်ႉ။ ပေႃးမီးသဵၼ်ႈတၢင်းယဝ်ႉ သမ်ႉၵႂႃႇႁူပ်ႉတူဝ်ၵဝ်ႈၼေႃႈ။ ၵဝ်ႈၼႆႉ ပေႃးႁူပ်ႉၽႂ်ၼႆ လုင်းသြႃႇလၢတ်ႈမႃးတႃႇသေႇ ၵဝ်ႈၼႆႉ ပေႃးႁူပ်ႉၺႃးၽႂ်ၼႆ ပၼ်ဢၵျူဝ်းမၼ်းထႅင်ႈသၢမ်မဵဝ်း ပၼ်ဢၵျူဝ်းထႅင်ႈသၢမ်ပုၼ်ႈၼႆၶႃႈၼႃႇ။ တွင်းဝႆႉၼႃႇ တူဝ်ၵဝ်ႈၼႆႉၼႃႇ ပၼ်ၽွၼ်းလီတူဝ်ၶိုၼ်ႈမႃးထႅင်ႈသၢမ်ပုၼ်ႈၶႃႈ။ ပထမ တုတိယ တတိယ ဢၼ်တႆးႁဝ်းဝႃႈၼၼ်ႉၼႃႇၼေႃႈ။ ပွၵ်ႈၼိုင်ႈ သွင်ပွၵ်ႈ သၢမ်ၽဝ်ႇ ဢၼ်ၼၼ်ႉၼႃႇ ၼိုင်ႈ သွင် သၢမ် ၼၼ်ႉၼႃႇ ပိူၼ်ႈဝႃႈၼၼ်ၼႃႇ။ ဢၵျူဝ်းလႆႈမႃးထႅင်ႈသၢမ်ပုၼ်ႈၼႃႇ။ ပေႃးတေႃႇၽၢႆႉၼႆ သၢမ်လဵင်ႉၼၼ်ႉၼႃႇၼေႃႈ သၢမ်လဵင်ႉ။ ပေႃးတေႃႇၽၢႆႉၵေႃႈ သၢမ်လဵင်ႉၵမ်းလဵဝ်ၼႃႇ။ ပေႃးပဵၼ်မင်ႇၵလႃႇၵေႃႈ မင်ႇၵလႃႇ တၢင်းၼွၵ်ႈတၢင်းၼႂ်း မင်ႇၵလႃႇၼႆႉၵေႃႈ တၢင်းၼွၵ်ႈၵေႃႈမင်ႇၵလႃႇ တၢင်းၼႂ်းၵေႃႈမင်ႇၵလႃႇ တၢင်းၼိူဝ်ၵေႃႈမင်ႇၵလႃႇ မင်ႇၵလႃႇၼႆႉ သၢမ်မဵဝ်းဢႃႈ။ တူဝ်ၵဝ်ႈၼႆႉ မၼ်းႁႅင်း မၼ်းလီ မၼ်းပၼ်ဢၵျူဝ်းၼႃႇ။ ပေႃးဝႃႈသွင်ၵဝ်ႈၼႆႉ မႃးႁူပ်ႉၵၼ်ယဝ်ႉၼႆ လွင်ႈတၢင်းၸဵၼ်းၸႃးၶႅမ်ႉၼေႃႈ တၢင်းၸဵၼ်းၸႃးၶႅမ်ႉ ႁွႆးမိုဝ်းၶႅမ်ႉၼႃႇ ႁွႆးမိုဝ်းၶႅမ်ႉ။ မိူၼ်ၸိူင်ႉၵူၼ်းတႃးသီၵေႃႈၶႅမ်ႉ ၵူၼ်းယဵပ်ႉၶူဝ်းၵေႃႈၶႅမ်ႉ ၵူၼ်းႁုင်ၽၵ်းၵေႃႈဝၢၼ် ၵူၼ်းႁဵတ်းၵၢၼ်ၵေႃႈၶႅမ်ႉ ၵူၼ်းထူႁိူၼ်းပတ်းႁိူၼ်းၵေႃႈမူတ်းသႂ်လီ ၵူၼ်းလိတ်ႉၶူဝ်းၵေႃႈႁွႆးမိုဝ်းၶႅမ်ႉလီ ၵူၼ်းယဵပ်ႉၶူဝ်းယဵပ်ႉၸၢၵ်ႈၵေႃႈႁွႆးမိုဝ်းၶႅမ်ႉလီ ၵူၼ်းတႅမ်ႈမွၵ်ႇတႅမ်ႈမႂ်ၵေႃႈၶႅမ်ႉ ၵူၼ်းႁဵတ်းပၵ်းၵီႇၵေႃႈၶႅမ်ႉ တႅမ်ႈႁၢင်ႈၵေႃႈၶႅမ်ႉ ၵူၼ်းၵပ်းသိုပ်ႇၵူၼ်းၵေႃႈၶႅမ်ႉ ၵူၼ်းၵႃႉၶၢႆၵေႃႈမေႃလၢတ်ႈ ၵူၼ်းဢၼ်တႅမ်ႈလိၵ်ႈဢၼ်ႁႂ်ႈပိူၼ်ႈႁေႃးၼႆႉၵေႃႈ ပွင်လႆႈတႅမ်ႈတႄႉ ၵူၼ်းႁေႃးဢၢမ်းၵူႈၵေႃႉၼႃႇ သွင်ၵဝ်ႈၼႆႉၼႃႇ တွင်းဝႆႉၼႃႇ။ ပၢႆးဝူၼ်ႉၶႅမ်ႉၼႆၵႃႈ ၵႂၢမ်းတႆးႁဝ်းတႄႉၼေႃႈ ဝႃႈၸိူင်ႉၼၼ်ၼႃႇ ၼႃႇ ပၢႆးဝူၼ်ႉၶႅမ်ႉၼႆၵႃႈၼေႃႈ မၼ်းလိုၵ်ႉလမ်ႇၵမ်ႇၽီႇၼႃႇ ဢမ်ႇမီးႁၢင်ႈလၢတ်ႈတႅၵ်ႈလႆႈလူး ၵဝ်ႈၼႆႉၼႃႇ။ ယဝ်ႉ ပေႃးသွင်ၵဝ်ႈမႃးၸပ်းၽႂ်ပိူၼ်ႈၼႆၼႆႉ ၶႅမ်ႉတၵ်ႉၵႃႈၶႅမ်ႉဢႃႉ မဵတ်ႉတႃႇ ဢၼုပိၺ်ႇၺႃႇ မဵတ်ႉတႃႇ ပိယမဵတ်ႉတႃႇ ဢလူဝ်ႇ မၼ်းၼမ်ၼႃႇ ဢၸုၼ်ႇဢၼ်တီႈဝႃႈ မဵတ်ႉတႃႇတၢင်းလူင်ၼႆႉလႃႈ 429 ၼႆႉၼႃႇ ၶႅမ်ႉထူၼ်ႈဢႃႉ။ လုင်းသြႃႇတေလၢတ်ႈၼႄဝႃႈ မႄႈယိင်းၼႃႇ မႄႈယိင်းၵေႃႉလႂ်ပေႃးမီး 429 ၼႆႉၼႃႇ ပိူၼ်ႈဢၢမ်းတီႈဢႃႉၼႃႇ။ ၵူၼ်းၸၢႆးၼႆႉ ပေႃးမီး 429 သမ်ႉ မေႃႁႃငိုၼ်းၵျႃႉၼႃႇၼႃႇ တွင်းဝႆႉၼႃႇ။ ၵမ်းၼႆႉသမ်ႉ မႃးထႅင်ႈ 924 ၼႆဝႃႈ 924 ၼႃႇ 924 ဢထိပ်ႉပႄႇၵေႃႈ မိူၼ်ၵၼ်ၵူၺ်း ၵူၺ်းၵႃႈဝႃႈ ၵဝ်ႈမၢၼ်ႈတၢင်းၼႃႇ။ ပေႃးၵဝ်ႈမၢၼ်ႈတၢင်းၼႆႉ လၢႆးတူၺ်းမၢႆၽူင်းၼႆႉ ပိူၼ်ႈသမ်ႉ တူၺ်းတင်း တူၺ်း ပေႃးပဵၼ် 924 ၼႆ ပိူၼ်ႈတေဝႃႈ ပိူၼ်ႈတေႁေႃးဝႃႈ 24 ၼႆၵမ်းၼိုင်ႈ 29 ၼႆၵမ်းၼိုင်ႈ ၼႆႉပဵၼ်လၢႆးတူၺ်းမၢႆၽူင်းၼႃႇ။ ၵမ်းၼႆႉသမ်ႉ ဢၵျူဝ်းသမ်ႉတေပၼ်ၸိူင်ႉႁိုဝ်ၼႆ ဢၵျူဝ်းပၼ်တင်ႈတႄႇတူဝ် 4 ၼႆႉမႃး။ 4 မေႃလၢတ်ႈမေႃၸႃ မေႃဢုပ်ႇမေႃၵပ်းသိုပ်ႇ၊ 2 ပဵၼ်သဵၼ်ႈတၢင်း ပဵၼ်သဵၼ်ႈတၢင်း တၢင်းႁၵ်ႉလီ မဵတ်ႉတႃႇလီ၊ 9 ၼႃႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီး ႁႃငိုၼ်းလႆႈငၢႆႈ ႁဵတ်းၵၢၼ်သင်ၵေႃႈဢွင်ႇငၢႆႈ။ ႁဵတ်းၵၢၼ်သင်ၵေႃႈ ဢွင်ႇၵူႈမဵဝ်းၼႆၵေႃႈ ဢမ်ႇၸႂ်ႈဢွင်ႇငၢႆႈ ဢွင်ႇၵူႈမဵဝ်းၼႃႇ။ ပေႃးပဵၼ် 924429 ၼႆႉ ႁဵတ်းၵၢၼ်သင်ၵေႃႈ ၶႅမ်ႉၵူႈမဵဝ်းၼႃႇ။ ပေႃးပဵၼ်သြႃႇၼႆၵေႃႈ ပေႃးမီး 924429 ၼႆတႄႉ ၶႅၵ်ႇမၼ်းတဵမ်ႁိူၼ်းတႃႇသေႇၼႃႇ။ ပေႃးပဵၼ်ၵူၼ်းၶၢႆၶူဝ်းၶၢႆၶွင် ၼႂ်းလၢၼ်ႉၼႂ်းသႅင်ႇၵေႃႈ ၵူၼ်းသိုဝ်ႉတဵမ်လၢၼ်ႉဝႆႉတႃႇသေႇၼႃႇ။ ဢၼ်ၼႆႉ ဢၵျူဝ်းလွင်ႈမဵတ်ႉတႃႇ လွင်ႈဢၸုၼ်း လွင်ႈႁႃငိုၼ်း လွင်ႈၵၢၼ်မၢၵ်ႈမီး ၶိုၼ်ႈယႂ်ႇမႂ်ႇသုင် ၵၢၼ်ငိုၼ်းလီၼႃႇ မၼ်းၶႅမ်ႉတႄႉတႄႉၼႃႇ လၢတ်ႈၼႄဢမ်ႇသဵင်ႈလႄႈၼႃႇ 924429 ၼႆႉၼႃႇ ၶႅမ်ႉတႄႉတႄႉ။ မိူဝ်ႈၼႆႉၵေႃႈ လုင်းသြႃႇမိူင်းလီ ဢဝ်မႃးပၼ်သူၸဝ်ႈသွင်ၸုပ်ႈဢႃႉၼႃႇ ႁၢင်ႈႁႅၼ်းဝႆႉထႅင်ႈသွင်ၸုပ်ႈ တင်းမူတ်းမီးသီႇၸုပ်ႈ။ မိူဝ်ႈလဵဝ်ၼႆႉ ဢဝ်မႃးပၼ်သွင်ၸုပ်ႈဢႃႉ မိူဝ်ႈၵႆႈၸုပ်ႈ ၵမ်းၼႆႉထႅင်ႈၸုပ်ႈ မိူဝ်ႈၵႆႈၼႆႉ ပဵၼ်တူဝ် 3 တူဝ် 2 တူဝ် 6 ၼႃႇ ၵမ်းၼႆႉသမ်ႉ ဢဝ်မႃးတူဝ် 8 ဢဝ်မႃးတူဝ် 8 တူဝ် 9 မႃးသႂ်ႇၼေႃႈ ၼႃႇ ဢဝ်မႃးတူဝ် 8 တူဝ် 9 မႃးသႂ်ႇ ႁႂ်ႈသူၸဝ်ႈလႆႈႁၼ်ဝႃႈ ၸႂ်ႉၸိူင်ႉႁိုဝ် မီးငိုၼ်းလုင်းသြႃႇၼႆႉ ၵမ်းၼႆႉတႄႉ သူၸဝ်ႈႁၼ်ၼေႃႈ ၸူမ်းၵျႃႉႁႃႉ ၸူမ်းၵေႃႈ ၵူတ်းႁူဝ်မႄႈမိုဝ်းၶိုၼ်ႈမႃးလႄႈ ၵူတ်းႁူဝ်မႄႈမိုဝ်းလႄႈ ၵူတ်းႁူဝ်ၸႂ်လႄႈ ၵူတ်းသျႄးလႄႈၼႃႇ ၵူတ်းသျႄး။ ပေႃးႁဝ်းၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆ ႁဝ်းလူဝ်ႇပႃးၵၼ် ႁႂ်ႈၶိုၼ်ႈယႂ်ႇမႂ်ႇသုင်ၼမ်ၼမ်။ ၵူၼ်းႁဝ်းၼႂ်းဝၢၼ်ႈၼႂ်းၼႃး ပႃးၵၼ်ၵူႈၵေႃႉ ႁႂ်ႈႁူႉၵူႈၵေႃႉၼႃႇ ၵူၼ်းယိင်းၵူၼ်းၸၢႆး ၵူၼ်းၼုမ်ႇၵူၼ်းထဝ်ႈ ပေႃးတိုၵ်ႉမီးလူမ်းထူၺ်ႈၸႂ်ၼႆ ပၼ်ႁူႉၵူႈၵေႃႉၼႃႇ မၼ်းတေလႆႈမီးငိုၼ်းၵူႈၵေႃႉၼႃႇ။ ပေႃးႁဝ်းမီးၵေႃႉလဵဝ် ပေႃးမၼ်းမီးၵမ်း မၼ်းမႃးၵူႈႁဝ်းၼႃႇ ပေႃးမၼ်းမီး ပေႃးႁဝ်းမီး ႁဝ်းၵေႃႈၶွႆမၼ်းၼႃႇ ၼႃႇ ႁႂ်ႈမီးၵူႈၵေႃႉၼႃႇ ၵူၼ်းၵူႈၵေႃႉ ႁႂ်ႈမီးငိုၼ်းၵူႈၵေႃႉၼႃႇ ၵူၼ်းၵူႈၵေႃႉ ႁႂ်ႈမီးငိုၼ်းၼမ်ၵူႈၵေႃႉ ၼႆႉ လုင်းသြႃႇ ဢဝ်မႃးပၼ်သူၸဝ်ႈၼႆႉ ႁူဝ်ပၢၵ်ႇတဵမ်မႃးၼႆႉၼႃႇ 100 ပႃႇသႅၼ်ႉၼႃႇ 100 ပႃႇသႅၼ်ႉ ႁူဝ်ပၢၵ်ႇတဵမ်ဢႃႉၼႃႇ ပၼ်သူၸဝ်ႈၼႆႉ။ သိုဝ်ႉလႃႈ သူၸဝ်ႈယူႇၵႃႈလႂ်ၵေႃႈ သိုဝ်ႉၵႃႈၼၼ်ႉၼႃႇ ႁႂ်ႈမီး 824 ၵေႃႈလႆႈ 428 ၵေႃႈလႆႈၼႃႇ။ ဢၼ်ၵူၼ်းဢၼ်ၸႂ်ႉ 824428 ၼႆႉ တိုဝ်ႉထီႇၵေႃႈတိုဝ်ႉ ပွၵ်ႈထီႇၵေႃႈ ၵႆႉၵႆႉပွၵ်ႈၼႃႇ ၼႃႇ ၵႆႉၵႆႉပွၵ်ႈၼႃႇ။ 328 ၵေႃႈမိူၼ်ၵၼ်ၼႃႇ ဢလူဝ်ႇ ၵႆႉပွၵ်ႈၼႃႇ ၶဝ်ၸိူဝ်းၼႆႉၼႃႇ 328 ၵေႃႈၵႆႉပွၵ်ႈၼႃႇ။ 428 328 ၼႆႉ ၵႆႉၵႆႉပွၵ်ႈထီႇၼႃႇ။ ၼႆႉတႄႉ ဝႆႉႁေၵႃႈ ၼၼ်ႉၼႃႇ 15 ဝၼ်း ၼိုင်ႈပွၵ်ႈၼေႃႈ။ ဝၼ်းထီႉ 16 ဝၼ်းထီႉ 1 ၵွႆႈမႃး ဢဝ်ႁႂ်ႈလႆႈငိုၼ်းၵူႈဝၼ်းၼႃႇ ႁႂ်ႈလႆႈငိုၼ်းၵူႈဝၼ်းၼႃႇ လႆႈငိုၼ်းၵူႈဝၼ်းၼၼ်ႉလႄႈ ပေႃးသူၸဝ်ႈ ၵႂႃႇသိုဝ်ႉဝႆႉ ၵႂႃႇသိုဝ်ႉၸႂ်ႉၼႃႇ ဢၼ်တီႈမီးဝႆႉ ပေႃးဢမ်ႇပႃးၸိူင်ႉၼႆၵေႃႈ ၵႂႃႇသိုဝ်ႉထႅင်ႈၼၼ်ႉၼႃႇ။ ပိူၼ်ႈဢမ်ႇႁၢမ်ႈလူး သိုဝ်ႉလၢႆဢၼ်ၵေႃႈလႆႈလူး ပိူၼ်ႈပၼ်သိုဝ်ႉၼႃႇ ၼႃႇ။ ပေႃးၶႂ်ႈမီးငိုၼ်းၵေႃႈ သိုဝ်ႉၸိူင်ႉၼႆဢႃႉၼႃႇ ပေႃးဢမ်ႇပႆႇမီး ပေႃးမီးၵေႃႈ ၸူမ်းဢႃႉၼႃႇ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ သဵင်ႁၢပ်ႇပေႃးဝႃႈ သဵင်ႁၢပ်ႇပေႃး ၶွပ်ႈၸႂ်ၶႃႈ။ ႁွင်ႉႁႅင်းၼႃႇ မၼ်းလႆႈသဵင်ပေႃးႁၢပ်ႇဢဝ်ၼႃႇ ၸူမ်းၼႃႇ။ ၸႂ်ၼႆႉ တဵၼ်ႈတိုၵ်းတၵ်း တိုၵ်းတၵ်းၵၼ်ၼႆႉ လႆႈမႃးပၼ်ဢၼ်ၼႆႉၼႆႉ ၸူမ်းၼႃႇၼႆႉ ၼႃႇ။ သူၸဝ်ႈတေပဵၼ်ၵူၼ်းမီးငိုၼ်းၵူႈၵေႃႉၼႆႉ လုင်းသြႃႇႁၼ်ၼႂ်းတႃသူၼႆႉ ဢဝ်လူး ၼႂ်းၵႃႈၼႃႈၼႆႉ သူတေပဵၼ်မီးၵူၼ်းမီးငိုၼ်းမီးၶမ်းၼမ်ဢႃႉ ငိုၼ်းၵေႃႈၼမ် ၶမ်းၵေႃႈၼမ်ဢႃႉ ပဵၼ်သထေးၼႆႉ ၸၢၼ်ႈႁၼ်ၼႆႉၼႃႇ။ သျႄးပၼ်တႆးၵေႃႉၵူႈၵေႃႉၵူႈၵေႃႉ။ ၵူၼ်းႁဝ်းၼႆႉ လူဝ်ႇပဵၼ်ၵူၼ်းၸႂ်ၵႂၢင်ႈၼႃႇ လူဝ်ႇပဵၼ်ၵူၼ်းၸႂ်ၵႂၢင်ႈ ၵေႃႇသၢင်ႈၶိူဝ်းႁိူင်းၼႆႉ ဝႆႉၸႂ်ၵႂၢင်ႈ ၵေႃႇသၢင်ႈၶိူဝ်းႁိူင်းၼႃႇ တႃႇဝၢၼ်ႈမိူင်းၶိုၼ်ႈယႂ်ႇၵတ်းယဵၼ်ၼႆႉၸႃႉ ပိူၼ်ႈဝႃႈႁွင်ႉၵႂၢမ်းပိူၼ်ႈဝႃႈၼၼ်ၼႃႇၼေႃႈ။ ၼႆႉမေႃၵႂၢမ်းႁွင်ႉၵႃႈ သျႄးပၼ်ၵၼ်ၼမ်ၼမ်ၶႃႈ သျႄးၼမ်ၼမ် သျႄးၼမ်ၼမ် ၼိုင်ႈသျႄးၼမ်ၼိုင်ႈလီဢႃႉ။ ၽႂ်လႂ်သျႄးႁႂ်ႈလၢပ်ႈလီ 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 ႁႂ်ႈလႆႈငိုၼ်းလီ ႁႂ်ႈမီးငိုၼ်းမီးၶမ်းၼမ်ၼမ် ပဵၼ်ၵၢၼ်ၵုသူဝ်ႇၶႃႈ ပဵၼ်ၵၢၼ်ၵုသူဝ်ႇ။ ၼႆႉမႃးၼႆႉ 428 ၵေႃႈၼႆႉ ထၢမ်ၶိုၼ်ႈမႃး ၶႅမ်ႉၵႄႈ ၸူမ်းမႃးၶႃႈၼႃႈ ၶွပ်ႈၶုၼ်းၼႃႈ ပေႃးသြႃႇသဵင်ႁႃ ပေႃးၼႆၵေႃႈၼႆၼႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇယႂ်ႇၼမ်ၼမ်ၶႃႈ။ ပေႃႈမႄႈပီႈၼွင်ႉၶဝ် ပူႇထွမ်ႇယိၼ်းၼွင်ႉၶဝ် ႁၵ်ႉၵူႈၵေႃႉၶႃႈၼေႃႈ။ ယွၼ်းသူးႁႂ်ႈၵူႈၵေႃႉၶႃႈ လႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ ႁႂ်ႈမေႃႁၵ်ႉၵၼ် ႁႂ်ႈမေႃၽွမ်ႉၵၼ်ၼမ်ၼမ်သေၵမ်းၶႃႈ။ ယွၼ်းႁႂ်ႈၵူႈၵေႃႉ မေႃႁၵ်ႉၵၼ် မေႃၽွမ်ႉၵၼ်ၼမ်ၼမ်သေၵမ်း။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပိူဝ်ႇထူဝ်းရသပ်းၶႃႈ ပိူဝ်ႇထူဝ်းရသပ်းၶႃႈ ပဵၼ်ပိူဝ်ႇထူဝ်းရသပ်းၶႃႈၼႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။